မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 17 လိူၼ်ၸူႇလၢႆႇ ပီ 2026 ၶၢဝ်းယၢမ်းၵၢင်ၶမ်ႈ ႁူဝ်ၶမ်ႈ 6 မူင်းၶႃႈၼႃႈ ႁူပ်ႉထူပ်းတင်းၶႃႈ ပႃႈၼၢင်းၶႃႈ။ ၶၢဝ်ႇၶိုၵ်ႉတွၼ်းႁူဝ်ၶမ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇပၢင်လိူၵ်ႈတင်ႈ ဢၼ်ၽၢႆႇၶွမ်ႇသျိၼ်ႇမိူင်းႁူမ်ႈတုမ်မျၢၼ်ႇမႃႇ ၶွမ်ႇသျိၼ်ႇပၢင်လိူၵ်ႈတင်ႈမိူင်းႁူမ်ႈတုမ်မျၢၼ်ႇမႃႇ ပိုၼ်ၽၢဝ်ႇဢွၵ်ႇမႃး တႅၼ်းၽွင်းၸိူဝ်းပႄႉဝႆႉၼႂ်းၼႃႈတီႈပၢင်လိူၵ်ႈတင်ႈ ၼႂ်းပွတ်းတွၼ်ႈၼိုင်ႈလႄႈတွၼ်ႈသွင် ဢၼ်ပူၼ်ႉမႃးၼၼ်ႉဝႃႈၼႆၶႃႈ။ ဢၼ်ပိုၼ်ၽၢဝ်ႇမႃးတႄႉၵေႃႈ ပိုၼ်ၽၢဝ်ႇမႃးတႃႇတၢင်းတူဝ်မိူင်းပတ်းပိုၼ်ႉၶႃႈၼႃႈ။ ၵူၺ်းၵႃႈ ၶႃႈတေယွၼ်းလူၼႄတွၼ်ႈမိူင်းတႆးႁဝ်းၵူၺ်းၶႃႈၼေႃႈ။ မိူင်းတႆးႁဝ်းၼႆႉ ပႃႇတီႇလႂ် လႄႈပဵၼ်ၽႂ်ဢၼ်ပႄႉဝႆႉ ၼင်ႇႁဝ်းၶႃႈတေလႆႈႁူႉၼၼ်ႉၶႃႈၼႃႈ ဝဵင်းလႂ်ဝဵင်းၼၼ်ႉၼႆၶႃႈၼေႃႈ။ ၼႂ်းတွၼ်ႈသွင်ၶႃႈၼႃႈ တွၼ်ႈသွင်ၼႆႉ ၶႃႈတေလူၼႄၵႂႃႇ ပၢင်လိူၵ်ႈတင်ႈတွၼ်ႈသွင် ဢၼ်ပႄႉၼႂ်းမိူင်းတႆးႁဝ်းၶႃႈၼႆႉ တေမီးပႃႇတီႇ ဢူးလူႇသေႃႇၼႆၶႃႈၼေႃႈ ၸႄႈဝဵင်းယွမ်ငၢၼ်း လုၵ်ႉတီႈပႃႇတီႇ တၼု တိုင်းရင်းသားလူမျိုးများ ဒီမိုကရေစီပါတီ၊ ၶုၼ်လႃႉတဵင်း ၸႄႈဝဵင်းသီႇသႅင်ႇ ပႃႇတီႇ ပဢူဝ်းအမျိုးသားအဖွဲ့ချုပ် PNO ပါတီ၊ ဒေါက်တာ နန္ဒာလှမြင့် ၼႆၶႃႈ ၸႄႈဝဵင်းၵၢတ်ႇလေႃႉၼႆၶႃႈၼႃႈ ပဵၼ်ၸုမ်းသၢင်ႇသီႈ၊ ၸၢႆးဝုၼ်းသမ်ႇၼႆၶႃႈၼေႃႈ မိူင်းၶၢၵ်ႇ ၼႆႉၵေႃႈပဵၼ်ပႃႇတီႇသၢင်ႇသီႈပႄႉဝႆႉၶႃႈ။ ဢူးၸၢႆးလွင်းၼႆၶႃႈၼႃႈ မိူင်းပဵင်းၶႃႈ ပႃႇတီႇသၢင်ႇသီႈ၊ ဢူးလဵၼ်းသေႃႇထုၼ်း မိူင်းၽျၢၵ်ႈ ပႃႇတီႇသၢင်ႇသီႈ၊ ဒေါက်တာ ပွင့်သၢၼ်း လွၵ်ႉၸွၵ်ႇ ပႃႇတီႇသၢင်ႇသီႈ။ ဢၼ်ၼႆႉပဵၼ်တႅၼ်းၽွင်းၵူၼ်းမိူင်းၼႆၶႃႈၼႃႈ ဢၼ်ႁွင်ႉဝႃႈ ပြည်သူ့လွှတ်တော် ၼၼ်ႉၶႃႈၼေႃႈ ပႄႉဝႆႉ။ ဢူးၸၢႆးသၼ်သဵင်ႇၼႆၶႃႈ တၢင်ႉယၢၼ်း ပႃႇတီႇသၢင်ႇသီႈမိူၼ်ၵၼ်။ ဢူးၸၢႆးဢွင်ႇၺုၼ်ႉ မိူင်းယႆ ပႃႇတီႇသၢင်ႇသီႈ။ ဢူးၸၢႆးၵျေႃႇလႃႉ ၵုၼ်ႁဵင် ပႃႇတီႇသိူဝ်ၽိူၵ်ႇပႄႉဝႆႉၶႃႈ။ ဢူးထဵင်ဢွင်ႇသဵင်ႇ မိူင်းတူၼ် ပႃႇတီႇသၢင်ႇသီႈ။ ၸၢႆးဢွင်ႇၶမ်း မိူင်းယွင်း ပႃႇတီႇသၢင်ႇသီႈ။ ၸၢႆးသၢမ် မိူင်းယၢင်း မိူင်းတႆးပွတ်းဢွၵ်ႇၶူင်းၶႃႈၼႃႈ ပႃႇတီႇသၢင်ႇသီႈ။ ဢူးၽျူဝ်းသေႃႇသူဝ်း မိူင်းပၼ်ႇ ပႃႇတီႇသၢင်ႇသီႈ။ ၸၢႆးသႅင်ၼေႃႇ မွၵ်ႇမႆႇ ပႃႇတီႇသၢင်ႇသီႈ။ တေႃႇၼၢင်းတၼ်းတၼ်းမူၺ်းၼႆၶႃႈၼေႃႈ မိူင်းၵိုင် ပႃႇတီႇသိူဝ်ၽိူၵ်ႇၶႃႈ။ ၸၢႆးသဵင်ဝိၼ်း လၢႆးၶႃႈ ပႃႇတီႇသိူဝ်ၽိူၵ်ႇၼႆၶႃႈၼႃႈ။ ၸိူဝ်းၼႆႉၵေႃႈပဵၼ်ဢၼ်ပွတ်းတွၼ်ႈသွင် ဢၼ်ၸတ်းႁဵတ်းၵႂႃႇမိူဝ်ႈဝၼ်းထီႉ 11 ၼႆၶႃႈၼေႃႈ။ ဢၼ်ၼႆႉပဵၼ်ၽၢႆႇၶွမ်ႇသျိၼ်ႇပၢင်လိူၵ်ႈတင်ႈမိူင်းႁူမ်ႈတုမ်မျၢၼ်ႇမႃႇၶဝ် ပိုၼ်ၽၢဝ်ႇဢွၵ်ႇမႃး ၸိုဝ်ႈတႅၼ်းၽွင်းၸိူဝ်းဢွင်ႇပႄႉၼႂ်းပၢင်လိူၵ်ႈတင်ႈတွၼ်ႈသွင်ၼၼ်ႉၼႆၶႃႈၼႃႈ။ ၵမ်းၼႆႉႁဝ်းၶႃႈၶိုၼ်းမႄးၵႂႃႇထွမ်ႇတူၺ်း ၶၢဝ်ႇဢၼ်မီးၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ။ ၵမ်ႈၽွင်ႈၵေႃႈ ၶဝ်ႈမိူဝ်းပၼ်ႁႅင်းၼႂ်းတႆးထီႇဝီႇဢွၼ်ႇလၢႆးလႆႈၶႃႈၼႃႈ။ ၶႃႈလႆႈလူၵႂႃႇယဝ်ႉမိူဝ်ႈၵႆႈၼႆႉ။ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇ ၶမ်းသၢင်ႈငဝ်းတႅမ်ႈဝႆႉႁူဝ်ၼႆႉၶႃႈ တီႈၸႄႈဝဵင်းလွၵ်ႉၸွၵ်ႇ ယၢမ်းတေႃႈလဵဝ်ၼႆႉ ၵဵပ်း မီးၽၢႆႇၸုမ်းတပ်ႉသိုၵ်းၶဝ်လၢႆလၢႆၸုမ်းၼႆၶႃႈ ၵဵပ်းငိုၼ်းၵဵပ်းၶွၼ်ႇႁၢဝ်ႈႁႅင်းၼႃႇ ၼႂ်းၸႄႈဝဵင်းလွၵ်ႉၸွၵ်ႇ မိူင်းတႆးပွတ်းၸၢၼ်းၼႆႉ ႁဵတ်းႁႂ်ႈ ၵူၼ်းၵႃႉၶဝ် ၸဝ်ႈလူတ်ႉၸဝ်ႈၵႃးၶဝ်ၸိူဝ်းၼႆႉ ထုၵ်ႇတၢင်းယၢပ်ႇၽိုတ်ႇတႄႉတႄႉဝႃႈဝႃႈ ဝႃႈၼႆၶႃႈ။ တီႈမိူင်းတႆးပွတ်းၸၢၼ်း ၸႄႈဝဵင်းလွၵ်ႉၸွၵ်ႇၼႆႉ ၽၢႆႇၶွမ်ႇသျိၼ်ႇသိုၵ်းမၢၼ်ႈၵေႃႈတေမီးၼႆၶႃႈၼေႃႈ ၵဵပ်းၶွၼ်ႇ။ လိူဝ်ၼၼ်ႉဢမ်ႇၵႃး ဢၼ်ပဵၼ်တပ်ႉသိုၵ်းၸိုင်ႈတႆးတင်းသွင်ၸုမ်း RCSS လႄႈ SSPP ပႃႇတီႇမႂ်ႇသုင်ၸိုင်ႈတႆး တင်းသွင်တပ်ႉၼႆႉၵေႃႈ တူင်ႉၼိုင်ပၵ်းသဝ်းဝႆႉၼႆၶႃႈၼႃႈ။ ပေႃးဝႃႈ ၵႂႃႇၸွမ်းတႃႈၸွမ်းတၢင်း ယၢမ်းတေႃႈလဵဝ်ၼႆႉ မိူၼ်ၸိူင်ႉၼင်ႇ တွႆႇၵႃးၼႆၶႃႈၼေႃႈ၊ ၵႃးဢၼ်မီးထႅင်ႈဢၼ်တွႆႇမၼ်း ၵႃးဢၼ်ယၢဝ်းလူင်ၼၼ်ႉၶႃႈၼႃႇ။ ပေႃးဝႃႈပဵၼ်ၵႃး လူတ်ႉၵႃးၸိူင်ႉၼင်ႇၼၼ်ၼႆၸိုင် သွင်ၶွၼ်ႇမၼ်းၼႆႉ ၼိုင်ႈလမ်းထိုင် 10 သႅၼ် ၸိူဝ်းၼႆႉဝႃႈၼႆၶႃႈ။ ထိုင်မႃးပီ 2026 လိူၼ်ၸၼ်ႇဝႃႇရီႇၼႆႉ ၶႅၼ်းတိူဝ်းႁၢဝ်ႈႁႅင်းမႃးလႄႈ ယွၼ်ႉပိူဝ်ႈၼၼ်လႄႈ လူတ်ႉၵႃးဢၼ်ပဵၼ်ၵႃးတွႆႇလူင် တၢင်ႇၵုၼ်ႇလႆႈၼမ်ၼမ်ၸိူဝ်းၼႆႉ ဢမ်ႇပဵၼ်ဢွၵ်ႇယဝ်ႉ လႆႈၵိုတ်းလိုဝ်ႈၵၢၼ်ဝႆႉဝႃႈၼႆၶႃႈ။ ပေႃးဝႃႈၶဝ်ႈၵႂႃႇၸႄႈဝဵင်းလွၵ်ႉၸွၵ်ႇ ႁိမ်းပႅမ်းပၼ်ႇယႂႃႇၼႆၶႃႈၼႃႇ။ ဢၼ်ၼႆႉတႄႉၵေႃႈ ပဵၼ်လိၵ်ႈမၢၼ်ႈၶႃႈ ဢၢၼ်ႇၸွမ်းၵႂၢမ်းမၢၼ်ႈ လိၵ်ႈမၢၼ်ႈ ၶႃႈဢမ်ႇႁူႉဝႃႈ ၽၢႆႇတႆးႁွင်ႉၸိူင်ႉႁိုဝ် သင်ၸိူဝ်ႉပီႈၼွင်ႉၶဝ်ႁူႉၼႆၵေႃႈ ၶွမ်းမႅၼ်ႉလႆႈၶႃႈ။ ပေႃးၵႂႃႇၽႅဝ်တီႈဝၢၼ်ႈၼၼ်ႉၼႆၸိုင် တေလႆႈထူပ်းၺႃးတပ်ႉၸုမ်း RCSS ၼႆၶႃႈၼေႃႈ ၵဵပ်းယူႇၼိုင်ႈလမ်းၼႆႉ 3 သႅၼ် ဝႃႈၼႆၶႃႈ။ ၵႃႈဢၼ်ဢွၵ်ႇ ၼႂ်းတိုၵ်းႁႆႈလွၵ်းၼႃးၶႃႈၼႃႇ ဢမ်ႇဝႃႈပဵၼ်ထူဝ်ႇပဵၼ်ၶဝ်ႈၵၢပ်ႇၸိူဝ်းၼၼ်ႉလႄႈသင် ၸိူဝ်းၼၼ်ႉၼမ် ၼိုင်ႈလမ်း 2 သႅၼ် လႆႈသွင်ႇမွၵ်ႈ 5 သႅၼ်ယဝ်ႉၼႆၶႃႈၼေႃႈ။ ၵမ်းၼႆႉ ပေႃးၵႂႃႇတၢင်းၽၢႆႇတပ်ႉသိုၵ်းမၢၼ်ႈသမ်ႉ ပေႃးဝႃႈပဵၼ်တႃး ယွၼ်းၼွမ်းၶႃႈ ၵႃးတၢင်ႇၶဝ်ႈၵၢပ်ႇၼႆႉ ၼပ်ႉပဵၼ်ထူင်မၼ်းၼႆၶႃႈၼႃႇ ၼိုင်ႈထူင်ၼႆႉ ၵဵပ်း 100 100 ၼႆၶႃႈၼေႃႈ။ ပေႃးဝႃႈၸဝ်ႈၵဝ်ႇၼႆႉ တၢင်ႇၵႂႃႇ မွၵ်ႈ 700 ထူင်ၼႆၵေႃႈ ပွင်ႇဝႃႈ တေလႆႈသွင်ႇမွၵ်ႈ 6 သႅၼ်ဢေႃႈၼႆၶႃႈၼႃႇ။ ၼႆႉပဵၼ်ၽၢႆႇတပ်ႉသိုၵ်းမၢၼ်ႈၵဵပ်းဝႃႈၼႆၶႃႈ ပႆႇပႃးဢၼ်သိုၵ်းတႆးၵဵပ်း။ ပေႃးဝႃႈၵႂႃႇတၢင်းဝၢၼ်ႈတႃႇသီႇ ဝၢၼ်ႈၼွင်ဝူဝ်း ဢၢင်ႇတေႃး ၵျွၵ်ႉၵူႇ ၸိူဝ်းၼႆႉၼႆၸိုင် တေမီး ၵိၵ်ႉလၢၼ်ႇတႃႇ 25 ၵိၵ်ႉ ဝႃႈၼႆၶႃႈၼႃႇ။ ၼႂ်းၸိူဝ်းၼၼ်ႉၵေႃႈ တေမီး တပ်ႉသိုၵ်းၸိုင်ႈတႆးၶႃႈၼေႃႈ SSPP ပႃႇတီႇမႂ်ႇသုင်ၸိုင်ႈတႆးၶႃႈ တေမီးထႅင်ႈပလိၵ်ႈႁၢၼ် တေမီးထႅင်ႈသိုၵ်းမၢၼ်ႈၼႆၶႃႈၼႃႇ ပူဝ်ႇၸေးပူဝ်ႇယေႃးၼႆၶႃႈၼေႃႈ။ တီႈဢႄႇသူးၵေႃႈ လႆႈပၼ်ဢဝ် ၼိုင်ႈၵိၵ်ႉၼႆႉ 30,000 တေႃႇထိုင် 50,000 70,000 မီးၸေးၸေးၼႆၶႃႈၼႃႇ ပုၵ်ႈၵမ်ႁဝ်းမေႃဢုပ်ႇမေႃလၢတ်ႈၼႆၶႃႈၼေႃႈ။ ၼႆၵေႃႈ ပဵၼ်တၢင်းယၢပ်ႇၽိုတ်ႇ ပေႃႈမႄႈပီႈၼွင်ႉၵူၼ်းမိူင်းၼႆၶႃႈ။ ဢၼ်ၸႃႉၸိူဝ်းတၢင်ႇၶဝ်ႈၵၢပ်ႇၸိူဝ်းၼႆႉ ပေႃးဝႃႈၵႃးလူတ်ႉယႂ်ႇလူတ်ႉလူင် ၵႃးတွႆႇၸိူဝ်းၼႆႉ ဢမ်ႇႁတ်းဢွၵ်ႇယဝ်ႉၼႆၶႃႈ။ ယွၼ်ႉပိူဝ်ႈမၼ်းလိူဝ်သင်ၼႆၼႃႇၼႃႇ ၵုမ်ႇလႆႈၵႂႃႇသွင်ႇၶွၼ်ႇသွင်ႇသင် ၸွမ်းတႃႈၸွမ်းတၢင်းၵူၺ်းလႄႈ ထိုင်တီႈလႆႈၵိုတ်းလိုဝ်ႈၵၢၼ်ဝႆႉဝႃႈၼႆၶႃႈ။ ၼႆၵေႃႈ ၶၢဝ်ႇၶမ်းသၢင်းငၢဝ်း တႅမ်ႈဝႆႉၼင်ႇၼႆၶႃႈၼႃႇ။ ၶၢဝ်ႇၶမ်းသၢင်းငၢဝ်းတႄႉၵေႃႈ ပဵၼ်ၶၢဝ်ႇၸုမ်းပဢူဝ်းၼႆၶႃႈၼေႃႈ။ ၼႆၵေႃႈ ၼႆတႄႉၵေႃႈ ၶႃႈဢမ်ႇပဵၼ်ၸႂ်ၽႂ်ၶႃႈၵေႃႈ မႃးလူၸွမ်းၼင်ႇၶၢဝ်ႇဢၼ်ပိူၼ်ႈတႅမ်ႈဝႆႉၵူၺ်းၶႃႈၼႃႇ။ ႁဝ်းၶႃႈ ႁႂ်ႈလႆႈႁူႉလႄႈ ႁႂ်ႈလႆႈႁၼ်ၼၼ်ႉၶႃႈၼႃႇ။ ၵမ်းၼႆႉ မႃးထွမ်ႇတူၺ်းထႅင်ႈၶၢဝ်ႇႁူဝ်ၼႆႉၶႃႈ။ ယုမ်ႇယမ်ဝႃႈ ပီႈၼွင်ႉၶဝ် ထုၵ်ႇလီလႆႈႁူႉယူႇၼႆၶႃႈၼေႃႈ။ ၶၢဝ်ႇ VOM တႅမ်ႈဝႆႉဝႃႈ ယၢမ်းတေႃႈလဵဝ် မိူင်းႁူမ်ႈတုမ်မျၢၼ်ႇမႃႇၼႆႉ ဝၼ်းၼၼ်ႉ မီးၶေႃႈပိုၼ်ၽၢဝ်ႇဢွၵ်ႇမႃးဝႃႈ သူင်ၸိူဝ်ႉတူဝ်ၸဝ်ႈၵဝ်ႇၼႆႉ ပဵၼ်ၵူၼ်းႁဵတ်းၵၢၼ်ၼွၵ်ႈမိူင်းသေ ပွၵ်ႈမိူဝ်းဢႅဝ်ႇလႄႇၶိုၼ်း မိူင်းမၢၼ်ႈၼႆၸိုင် တီႈႁိူဝ်းဝိၼ် ပၢင်ႇႁိူဝ်းဝိၼ်တႃႈၵုင်ႈ ႁိုဝ်ဝဵင်းလိူဝ်ႇၸိူဝ်းၼၼ်ႉ တေလႆႈပွင်ႇၶၢဝ်ႇပၼ်ထိုင်ၸုမ်းၽၢႆႇႁႅင်းၵၢၼ်ၼႂ်းမိူင်းႁူမ်ႈတုမ်မျၢၼ်ႇမႃႇၼႆၶႃႈၼေႃႈ။ ပေႃးဝႃႈႁဝ်းပွင်ႇၶၢဝ်ႇဝႆႉ ၸင်ႇၽွင်းယၢမ်းႁဝ်းတေဢွၵ်ႇၼၼ်ႉ တေၸၢင်ႈဢွၵ်ႇမႃးလႆႈလီလီငၢမ်းငၢမ်းၼႆၶႃႈၼႃႇ။ ဢၼ်ၼၼ်ႉတႄႉပဵၼ်တွၼ်ႈဢၼ်ၼင်ႈၶိူင်ႈဝိၼ်မိူဝ်းၶႃႈၼေႃႈ။ ၵမ်းၼႆႉတႄႉ ဢမ်ႇဝႃႈတူဝ်ၸဝ်ႈၵဝ်ႇၼႆႉ ယူႇတၢင်းလႂ်မိူဝ်းၵေႃႈယဝ်ႉၼႆၶႃႈၼႃႇ ၸွမ်းၼႄၸပ်း ဢမ်ႇဝႃႈပဵၼ် ဝဵင်းၵေႃႉတွင်းၼႆၶႃႈၼေႃႈ ၵေႃႉသွင် မျႃႉဝတီႇ မိူင်းယၢင်း ဢမ်ႇၼၼ်ပဵၼ်ၽၢႆႇတႃႈၶီႈလဵၵ်း မိူင်းတႆးၸိူဝ်းၼႆႉလႄႈသင် တိုၼ်းတေလႆႈၶဝ်ႈမိူဝ်းတိတ်းတေႃႇ ၵပ်းသိုပ်ႇၸဝ်ႈၼႃႈတီႈၶဝ် ဢၼ်ပဵၼ်ၽၢႆႇႁႅင်းၵၢၼ်သေ ပွင်ႇၶၢဝ်ႇပွင်ႇငၢဝ်းပၼ်ဝႃႈ တူဝ်ၸဝ်ႈၵဝ်ႇၼႆႉ လုၵ်ႉၼွၵ်ႈမိူင်းမႃးႁေ မႃးဢႅဝ်ႇလႄႇမိူင်းႁူမ်ႈတုမ်မျၢၼ်ႇမႃႇၶိုၼ်းယဝ်ႉၼႆ။ ပေႃးၸိူင်ႉၼၼ် တေမီးၸုမ်းဢၼ်တေႃႇၶဝ်ႈၼႆၶႃႈၼႃႇ။ ပေႃးဝႃႈတေဢွၵ်ႇမႃးၼႆၵေႃႈ တေလႆႈၼႄၶိုၼ်းဢၼ်ၼၼ်ႉ သင်ၸိူဝ်ႉတူဝ်ၵဝ်ႇၼႆႉ ဢမ်ႇမီးမိူဝ်ႈဢၼ်တေႃႇၶဝ်ႈမၼ်းဝႆႉၼႆၸိုင် တေလႆႈဝႃႈ တေႁူပ်ႉတၢင်းယၢပ်ႇၽိုတ်ႇၼၼ်ႉၶႃႈၼႃႇ။ ၶဝ်တေႁႃလွင်ႈႁႃတၢင်းမၼ်းသေယိတ်ႉၼႆၶႃႈၼေႃႈ။ ၼၼ်ႉၵေႃႈပဵၼ်လွင်ႈထႅင်ႈဢၼ်ၼိုင်ႈ ဢၼ်ႁဝ်းၶႃႈတေလႆႈၾၢင်ႉ ၸႃႉၸိူဝ်းၵူၼ်းဢၼ်ယိပ်းၽၢတ်ႉသ်ပွတ်ႉ PJ ဝႆႉ ဢမ်ႇၼၼ်ၵေႃႈ ဢၼ်မီး OWIC ၶႃႈၼႃႇ ဢၼ်ပဵၼ်ဝႂ်ႁဵတ်းၵၢၼ်ၼွၵ်ႈမိူင်းၼၼ်ႉၶႃႈၼေႃႈ။ တေလႆႈမီးၸိူဝ်းၼၼ်ႉသေၵေႃႈ မိူဝ်းၸႅင်ႈမိူဝ်းပွင်ႇပၼ်ၶၢဝ်ႇ တီႈၽၢႆႇၽူႈမီးပုၼ်ႈၽွၼ်းၶဝ်ဝႃႈၼႆၶႃႈ။ ၼၼ်ႉၵေႃႈပဵၼ်ထႅင်ႈႁူဝ်ၼိုင်ႈ တိုၵ်ႉပိုၼ်ၽၢဝ်ႇဢွၵ်ႇမႃးမႂ်ႇမႂ်ႇ မိူဝ်ႈၵႆႈၼႆႉၵူၺ်းၼႆၶႃႈၼႃႇ။ ၵူၺ်းၵႃႈ ပီႈၼွင်ႉမိူင်းတႆးႁဝ်း ၵမ်ႈၼမ်တႄႉၵေႃႈ ပေႃးၶဝ်ႈဢွၵ်ႇတၢင်းတႃႈၶီႈလဵၵ်းတႄႉၵေႃႈ ပေႃးမီးလွင်ႈၶွင်ႈၶမ်သင်ၶႃႈၼႃႇ ႁဝ်းၶႃႈတေလႆႈတူၺ်းႁႂ်ႈယူႇၵႂႃႇၵွၼ်ႇၼႆၶႃႈၼေႃႈ။ ၸွင်ႇမၼ်းတေလႆႈႁဵတ်းၸွမ်းတႅတ်ႈတႅတ်ႈၼႅတ်ႈၼႅတ်ႈႁႃႉ ၸိူင်ႉႁိုဝ်ၼႆ သင်ၸိူဝ်ႉဝႃႈမၼ်းပဵၼ်ပၵ်းပိူင်ပိူၼ်ႈမႃးၵေႃႈ ႁဝ်းၶႃႈၵေႃႈတိုၼ်းတေလႆႈႁဵတ်းၸွမ်းမူတ်းၼၼ်ႉၶႃႈၼႃႇ ပိူဝ်ႈတႃႇလွင်ႈငၢႆႈငႅမ်ႈလွတ်ႈလႅဝ်း ႁူမ်ႇလူမ်ႈတူဝ်ၸဝ်ႈၵဝ်ႇၼၼ်ႉၶႃႈၼေႃႈ။ ၼၼ်ႉၵေႃႈပဵၼ်ထႅင်ႈႁူဝ်ၼိုင်ႈၼႆၶႃႈ။ ၶၼ်ၶမ်းၼႆႉၵေႃႈ ၼိမ်ယူႇဝႆႉၼႆၶႃႈၼႃႇ 98,400,000 ၼႆၶႃႈၼေႃႈ။ ပႆႇၶိုၼ်ႈၶိုၼ်းၼင်ႇၵဝ်ႇ။ ၶၢဝ်ႇဢၼ်လၢၵ်ႇလၢႆးတႄႉၵေႃႈ ၵမ်ႈၼမ်တႄႉၵေႃႈ ပႆႇပေႃးမီးၼႆၶႃႈၼႃႇ။ တေမီးၼႂ်းပွတ်းတွၼ်ႈ တေပဵၼ်ပၢင်တိုၵ်း ၸႄႈဝဵင်းၽႃၵၢၼ်ႉ မိူင်းၶၢင် မၢၼ်ႈမေႃႇ မိူင်းၶၢင် ပဵၼ်ပၢင်တိုၵ်းၶၢဝ်းႁႅင်းၼႆၶႃႈၼႃႇ။ ၸွမ်းၼင်ႇႁဝ်းၶႃႈလႆႈငိၼ်းဝႆႉ မိူင်းၶၢင်လႄႈမိူင်းၶျၢင်းၸိူဝ်းၼႆႉၵေႃႈ တေဢမ်ႇသၢၵ်ႈသႃၼႆၶႃႈၼႃႇ တေမၢင်ၵၼ်တိၵ်းတိၵ်း။ လိူဝ်ၼၼ်ႉဢမ်ႇၵႃး ၼႂ်းတိူင်းၸႄႈၵႅင်း ပွတ်းတွၼ်ႈၼိူဝ် လူင်းမႃးတွၼ်ႈၵၢင် မိူဝ်ႈလဵဝ်ၶႂ်ႈၸမ်ၶဝ်ႈမႃးဝဵင်းလိူဝ်ႇၸိူဝ်းၼႆႉ ပၢင်တိုၵ်းၵေႃႈပဵၼ်ယူႇယွႆႈယွႆႈယမ်းယမ်းၼႆၶႃႈၼေႃႈ။ မိူၼ်မိူဝ်ႈၵႆႈၼႆႉၶႃႈ လႆႈလူဢၢၼ်ႇၵႂႃႇၼႂ်းတႆးထီႇဝီႇဢွၼ်ႇလၢႆးဝႃႈ ထိုင်တီႈၶွမ်ႇသျိၼ်ႇသိုၵ်းမၢၼ်ႈၶဝ် ပေႃးလႆႈဢိုတ်းႁႄႉပႅတ်ႈသဵၼ်ႈတၢင်း ဢၼ်မီးၼႂ်းၵႄႈဝဵင်းလိူဝ်ႇလႄႈမူင်ႈယႂႃႇၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈပဵၼ်ပၢင်တိုၵ်းၼႂ်းၵႄႈၸိူဝ်းၼၼ်ႉလႄႈ လႆႈဢိုတ်းဝႆႉသဵၼ်ႈတၢင်း ႁဵတ်းႁႂ်ႈလူတ်ႉၵႃးတိတ်းၶမ်မီးႁူဝ်ပၢၵ်ႇလမ်းမၼ်းၼႆၶႃႈၼေႃႈ။ ၸိူဝ်းၼႆႉၵေႃႈပဵၼ်ၽၢႆႇၶၢဝ်ႇၵၢၼ်မိူင်းလႄႈၵၢၼ်သိုၵ်းၼႆၶႃႈၼႃႇ။ မိူင်းတႆးႁဝ်းၶႃႈတႄႉၵေႃႈ ႁူမ်ႈမႃးလွင်ႈတၢင်းၸိူဝ်းၼႆႉ ဢမ်ႇလႆႈငိၼ်းဢဝ်သေတႃႉၵေႃႈ တေပဵၼ်လွင်ႈယၢပ်ႇၽိုတ်ႇ လွင်ႈယၢပ်ႇၸႂ် လွင်ႈၵႃႉၶၢႆတေႃႇၵၼ် လူတ်ႉၵႃး ဢမ်ႇၸၢင်ႈဢွၵ်ႇလႆႈလူမ်ၸႂ် ၶွမ်ႇသျိၼ်ႇသိုၵ်းမၢၼ်ႈသင်ႇတီႉၺွပ်း ၵုၼ်ႇဢၼ်လုၵ်ႉၼွၵ်ႈမိူင်းမႃး တေလႆႈငိၼ်းၸိူဝ်းၼႆႉၶႃႈၼႃႇ။ ၵေႃႈၶၢဝ်ႇယႃႈမဝ်းၵမ် ၶၢဝ်ႇၸႃႇၽႅၼ်ႇတႄႉၵေႃႈ ယဵၼ်ၵႂႃႇဢိတ်းၼိုင်ႈၼႆၶႃႈၼေႃႈ။ ၸိူဝ်းၼႆႉၵေႃႈပဵၼ်ပိူင်ပဵၼ်ၼႂ်းမိူင်းႁူမ်ႈတုမ်မျၢၼ်ႇမႃႇႁဝ်း ဢၼ်ပဵၼ်ယူႇယၢမ်းတေႃႈလဵဝ်ၼႆႉၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶၢဝ်းယၢမ်းၶႃႈတေတဵမ်ထႅင်ႈယဝ်ႉၶႃႈၼႃႇ။ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၶႃႈၼေႃႈ။ ယွၼ်းသူးပၼ်ပီႈၼွင်ႉႁဝ်းၶဝ် ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ်ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းတီႈၶႃႈ။ မႂ်ႇသုင်ၶႃႈ။ ၶႅၼ်းတေႃႈ ၵူတ်းလၢႆႉ ၵူတ်းတိတ်းတၢမ်း ၵူတ်းသျႄးပၼ်ၶႃႈ ယႂ်ႇၼမ်သေၵမ်းၶႃႈၼႃႇ။ ၼႂ်းၾဵတ်ႉသ်ပုၵ်ႉၶႃႈၼႆႉ မၼ်းယွမ်းၵႂႃႇတႄႉတႄႉၼႆၶႃႈၼေႃႈ။